ၼွင်ႉလၢဝ် တိုၵ်ႉၸဝ်ႉယူႇ ႁဵတ်းသင်ၵိၼ်ယဝ်ႉ တေၼွၼ်းၵမ်းလဵဝ်ႁၼ်ႉၼႆ။ မိူဝ်ႈၼႆႉတင်းဝၼ်း သွၼ်လိၵ်ႈၼႆႉၵေႃႈ ႁိူဝ်ႉဝႃႈႁိူဝ်ႉ၊ လုၵ်ႉႁူင်းႁဵၼ်းပႆမႃးတီႈႁိူၼ်းၼႆႉၵေႃႈ ၵႆဝႃႈၵႆ၊ သမ်ႉဝႃႈၸဵပ်းတူဝ်ၸဵပ်းၶိင်းမူတ်း ၵတ်းၵေႃႈၵတ်းၼႃႇၶႃႈ။ တေၼွၼ်းၸဝ်ႉၸဝ်ႉၼႆႉ တေလီၵွၼ်ႇၶႃႈ။ ၶီႈၶၢၼ်ႉတႄႉဢမ်ႇဝႃႈ၊ မိူဝ်ႈလႂ်မိူဝ်ႈလႂ် ၵိၼ်ယဝ်ႉၵေႃႈ ၵုမ်ႇၼွၼ်းတိၵ်းတိၵ်းဢေႈ။ ပိူဝ်ႈၼၼ် ပီႈၼုမ်ႇတေၵႂႃႇထွၵ်ႇယုၵ်ႉယၵ်ႉၵွၼ်ႇၼႃႈ။ ဢေႃႈ။ ပေႃးလၢတ်ႈၵၼ်ဝႆႉဝႃႈၼႆ ယူႇၶႄႇၸၢင်ႈပိူင်ႈၵၼ်ၼမ်ႁူႉၼေႃႈ။ ပိူင်ႈဢီႈသင်။ ထွၵ်ႇယုၵ်ႉယၵ်ႉ ဢမ်ႇၽႂ်း။ သူတေပႂ်ႉတူၺ်းၸွမ်းႁဝ်းယူႇ ၵူႈၶၢဝ်းယၢမ်းယဝ်ႉၼႆ ႁဝ်းႁဵတ်းသင်ၵေႃႈ ႁူႉႁူႉၸွမ်း။ ဢမ်ႇတူၺ်းၵူႈၶၢဝ်းယၢမ်းၵေႃႈၶႄႇ မၼ်းၵေႃႈၸိူင်ႉဝႃႈၼေႃႈ မၼ်းမိူဝ်ႈဢၢပ်ႇၼမ်ႉ မၼ်းမိူဝ်ႈၶိုၼ်ႈႁွင်ႈသူမ်ႈ ၸိူဝ်းၼႆႉ ယွင်ႈၶျွင်းလူင် ဝႃႇသၼႃႇပႃးမဵဝ်းၼၼ်ႉ။ ယွင်ႈဢႃႈယဝ်ႉ။ ၶႂ်ႈယွင်ႈ ၶႂ်ႈဝႃႈယွင်ႈၵေႃႈလႆႈ လိုၼ်းၸိူင်ႉႁိုဝ်ဝႃႈၼၼ် ယွၼ်ႉပိူဝ်ႈယွင်ႈၸွမ်းတၢင်းႁၢင်ႈလီဢၼ်သူၼၼ်ႉၼႃႇဢိတ်း။ တၢႆလႄႈ။ မၼ်းတေမီးတူၼ်ႈၸႂ်သူ ပေႃးသူၸႂ်တၢႆၵေႃႈဝႃႈတၢႆၵူၺ်း ပေႃးသူၸႂ်ဝႃႈႁႆႈၼႆ ႁႆႈၵူၺ်း မီးတူၼ်ႈၸႂ်လိုၼ်းၵဵၵ်ႈလႃႈ ၵဵၵ်ႈၸိူင်ႉႁိုဝ်ၵေႃႈ ဢမ်ႇပဵၼ်သင် လိူၵ်ႈလၢတ်ႈမႃးလႄႈပီႈ။ ၵေႃႉလဵဝ်ၵူၺ်းႁႃႉ ၶႅင်ၵေႃႉလူး။ ၵေႃႉလဵဝ်ၵူၺ်း ၶွင်တႃႇၵေႃႉၼၼ်ႉ ပဵၼ်ယူႇလူင်ၼွၼ်းဝႆႉၼၼ်ႉ လၢႆႁိုဝ်ႁေ ၶွင်ၵူၼ်းပေႃးၵွႆးယႂ်ႇ တိုၵ်ႉပဵၼ်ၸႂ်လုၵ်ႈဢွၼ်ႇၼႆၼၼ်ႉ။ မိူၼ်ၵၼ်တင်းၼွင်ႉလၢဝ်လီလီ ၼွင်ႉလၢဝ်ၵေႃႈ တင်းတိုၼ်းၼွၼ်းယူႇမႄႈ။ ၼၼ်ႉၵေႃႈ ပိူၼ်ႈၼၼ်ႉၵေႃႈ ၵေႃႉယႂ်ႇႁေ တိုၼ်း တင်းတိုၼ်းပဵၼ်ၸႂ်လုၵ်ႈဢွၼ်ႇ။ ၶႂ်ႈဝႃႈဢၼ်ပွႆႇဝၢဝ်ႇၼၼ်ႉၵႃႈ။ ၼၼ်ႉဢေႃႈဝႃႈ။ ဢေႃႈ မၼ်းလႆႈဝႃႈယင်း ၵူၼ်းဢွၼ်ႇၵေႃႈလႆႈ ၵူၼ်းလူင်ၵေႃႈလႆႈ ပွႆႇလႆႈလူးၼၼ်ႉတႄႉ။ ဝႆႉၵႃႈ ဢၼ်ၶဝ်တႄႉ ၵူၼ်းလူင်ပဵၼ်ၸႂ်လုၵ်ႈဢွၼ်ႇလႆႈဝႃႈ ၼၢင်းၼုမ်ႇလိုၼ်းၼၼ်ႉၼႃႇ ၵူၼ်းလူင်တိုၵ်ႉပဵၼ်ၸႂ်လုၵ်ႈဢွၼ်ႇၼႃႇ ပဵၼ်ၸႂ်လုၵ်ႈဢွၼ်ႇၼေႃႈႁႃႉ။ ပဵၼ်ၵူၼ်းလူင်ၵေႃႈ ပဵၼ်ၵူၼ်းလူင်ၵူၺ်း။ ၵူၼ်းၼၼ်ႉ မေႃႁၵ်ႉဢဝ်ၼေႃႈ။ ႁၵ်ႉပႃးတၢင်းမႆႈႁၢင်ႈသူ။ ပႃးတၢင်းမႆႈၵေႃႈယူႇ ႁဝ်းယင်းလႆႈဢဝ်တၢင်းမႆႈသူမႃးသႂ်ႇပၼ်ႁဝ်းၵမ်ႈၽွင်ႈၼႆၵေႃႈ ၸွႆႈၵၼ်ႁၢပ်ႇၼႆၵေႃႈ တၢင်းမႆႈၼၼ်ႉ။ ၼမ်ၵေႃႈ ၶေႃႈၼိုင်ႈသွင်ၵမ်း ၽႂ်ပႂ်ႉထွမ်ႇတူၺ်း ပီႈယွတ်ႈၶႆႈၼႄၼၢင်းၼုမ်ႇလိုၼ်းၵွၼ်ႇၼႃႇ။ မိူဝ်ႈၵူႈပွၵ်ႈပွၵ်ႈပုၼ်ႉဝႃႈ မီးၶုၼ်ႁေႃၶမ်းပႃးၼိုင်ႈ။ ၶုၼ်ႁေႃၶမ်းပႃးၼၼ်ႉ မီးဝႆႉလုၵ်ႈၸၢႆးသၢမ်ၵေႃႉ ၼေႃႈ။ ၼႂ်းလုၵ်ႈၸၢႆးသၢမ်ၵေႃႉၵေႃႈ လႄႇထိူၼ်ႇႁႅဝ် ၵမ်းၼၼ်ႉမႃး ၵမ်းၼၼ်ႉမႃး မၼ်းပဵၼ်သင်ထႅင်ႈလႃႇ။ ၵမ်းၼၼ်ႉမႃး ပီႈယွတ်ႈၼႆႉ ႁၵ်ႉၼုမ်ႇလိုၼ်းဢေႃႈ။ သမ်ႉၵပ်းၵၢႆႇသင်ၵၼ်လႃႇ။ မၼ်းတေၵပ်းၵၢႆႇမႃးၵူၺ်းၵႃႈ။ ႁၵ်ႉမၼ်းပႃးတၢင်းမႆႈသူ။ ၼုမ်ႇလိုၼ်းၼႃႇ ၵမ်းမဵဝ်းၼၢင်းယိင်းၼႆႉ ႁၵ်ႉၶႃႈဢေႃႈ မၼ်းႁိုဝ်ဝႃႈၵမ်းလဵဝ်လႃႇ။ ပေႃးၼၼ် မၼ်းဢမ်ႇႁၵ်ႉၵဝ်တႄႉတႄႉ ပႃးပေႃးၵႅမ်ႈၵဝ်ၼႆႉ မၼ်းဢမ်ႇဢၢၼ်းပၢတ်ႇမိူဝ်းဝႆႉ ၼုမ်ႇမႆႈမိူဝ်း ဢမ်ႇဢၢၼ်းပၢတ်ႇ ဢမ်ႇၸႂ်ႈႁႃႉ ၵွပ်ႈၼၼ် မိူဝ်ႈလဵဝ် ႁူႉၵူၺ်း ထႅင်ႈဢိတ်းမႃးၵႂႃႇၼႄႇ။ ပီႈယွႆႉ ပီႈယွႆႉ ပီႈယွႆႉ။ ဢႃႈ မႃးၵႃႈၼႆႉ ၶႃႈတူၺ်းလိၵ်ႈၼိူဝ်ၵူႇသေ ၵမ်းၼိုင်ႈၵူၺ်း ၼွၼ်းလပ်းၵႂႃႇ။ တီႈၼႂ်းၽၼ်ၶႃႈ လီဢၢမ်းတႄႉၶႃႈဢေႃႈ။ ၶႃႈၼွၼ်းၽၼ်မၼ်းထႅင်ႈၶႃႈဢေႃႈ။ မၼ်းၼွၼ်းၽၼ်ၼႆႉ တၢင်းပႅၵ်ႇပိူင်ႈသင် ဢၼ်ၼႆႉၵေႃႈ ပႅၵ်ႇပိူင်ႈၶႃႈဢေႃႈ။ ၶႃႈၼွၼ်းၽၼ်မိူဝ်ႈလဵဝ်လႄႈ မိူဝ်ႈဢွၼ်တၢင်း မိူၼ်ၵၼ်ၼၼ်ႉၼႃႇ။ တီႈၼႂ်းၽၼ်ၶႃႈ မၼ်းမႃးပၼ်ၵၢဝ်ႇဢဝ်ၶႃႈ ယဝ်ႉၵေႃႈလႅၼ်ႈပႆၶႃႈ ပဵၼ်ၼၢင်းလဝ်ႈတႄႉတႄႉၼၼ်ႉၶႃႈယဝ်ႉ။ ပေႃးၸပ်းၸႂ်ႁူင်းပၢၼ်းၼႆ ၽၼ်ႇလူး ပေႃးမွၵ်ႈၼႆ မႂ်းၸပ်းၸႂ်မႃးၼႃႇ။ ၵမ်းၼႆႉ လိူဝ်ၼၼ်ႉ မႂ်းပေႃးၸပ်းၸႂ်ၼႆ မွၵ်ႈလႄႈ ၶႃႈမႃး မႂ်းၼွၼ်းလၢတ်ႈၵႂၢမ်းၵွၼ်ႇ။ လၢဝ်ဢိူဝ်ႈ လၢဝ်ဢိူဝ်ႈ ၵေႃႈယူႇဢီႈသင်ၼႆ ၽိူဝ်ႇလုၵ်ႉတူၺ်း ၸွင်ႇၼွၼ်းလႄႈ ၶုၼ်ၶေႃၶေႃ ပဵၼ်ဢၢႆၵေႇ။ ပီႈၵေႃႈ ယႃႇပေလၢတ်ႈလၢတ်ႈ တီႈၼႂ်းၽၼ်ၶႃႈၼၼ်ႉ ပဵၼ်မၼ်းတႄႉတႄႉၶႃႈဢေႃႈ။ ဢူဝ်ႈ ၼႆလႄႈ မၼ်းၸၢင်ႈၶႅၼ်းပဵၼ်ပၢၼ်ဢွၼ်ၵၼ် ၵေႃႈဢမ်ႇၸၢင်ႈဝႃႈ ၵႂႃႇလူးၶိူင်ႈၵူၼ်းၼႆႉ ၼေႃႈ။ ၵေႃႈ ပေႃးမႂ်းႁၵ်ႉမၼ်းတႄႉတႄႉ မႂ်းလူဝ်ႇလၢတ်ႈၼႄမၼ်းၵႂႃႇ လွင်ႈဢၼ်တၢင်းၶမ်ၸႂ်မႂ်း လွင်ႈမႂ်းႁၵ်ႉမၼ်း ၼၵ်းၼႃပႃးပၢၼ်ၵႃႈႁိုဝ်ၼႃႇ။ ပဵၼ်ၵူၼ်းၸၢႆးၼႆ ၸႂ်လူဝ်ႇ ဢူမ်ၼမ်ႉလႃႈၽႃႉႁႅင်းလႃႈ ၵႄႈလႄႈလႄႈၼႄႇ လၢတ်ႈႁႂ်ႈၼၼ်ႉ ပဵၼ်ၵေႃႉထဝ်ႈယၵ်ႉၵေႃႈဢၢႆ ၼႃႇ။ ၶဝ်သူႇယုမ်ႇမူတ်းဢႃႈ ပီႈဢိူၺ်း။ ႁႃး ယႃႇပေဝႆႉသူၼ်ၸႂ်လႃႈ ပဵၼ်ၼၼ်လူး။ ၼႆႉ မႂ်းလူဝ်ႇလႆႈၵဝ်းမၼ်းလႆႈၼႃႇ။ ၼႃႇ ၵူၺ်း မႂ်းလူဝ်ႇတွင်းၼႃႇ ပၢၼ်ၼႃႇ လႄႈ ၼၼ်ႉၼႃႇ ၼင်ႇၼုမ်ႇၼႆႉ မႄႈလႆႈၵဝ်းၼၼ်ႉလႄႈ။ ႁႃး ပီႈဢိူၺ်း ၵေႃႈ ၶဝ်သူႇယုမ်ႇမူတ်းဢႃႈ။ ပဵၼ်ၼႆမႃး ၵူၼ်းၼႆႉ။ လၢတ်ႈဝႃႈ တေတူၺ်းလိၵ်ႈၼႆ ပဵၼ်သင်လႄႈ မႃးၼွၼ်းလပ်းယူႇ လုၵ်ႉလႄႈၼႃႇ။ ပႃးတၼ်းမႃးလပ်းၵႂႃႇယူႇၶႃႈၼႆ။ လပ်းဢိူဝ်ႈ ပဵၼ်သင်လႄႈ ဢမ်ႇလပ်းလႃႇ ယဝ်ႉ ၵိၼ်ၵႃႇၾီႇသေၵွၼ်ႇလႄႈ။ ပီႈၼုမ်ႇ ၶႃႈၼွၼ်းၽၼ်ဢၼ်ထႅင်ႈၶႃႈဢေႃႈ။ လၢတ်ႈထႅင်ႈယဝ်ႉ ၼွင်ႉၼွၼ်းၽၼ်ၼႆႉ။ မိူဝ်ႈဢွၼ်တၢင်းၵေႃႈ ယၢမ်ႈၼွၼ်းၽၼ်ပွၵ်ႈၼိုင်ႈ။ တီႈၼႂ်းၽၼ်ၼၼ်ႉ ႁၼ်ၽူႈၸၢႆးၵေႃႉၼိုင်ႈ လႄႈသမ်ႉၵႂႃႇပၼ်ၵၢဝ်ႇဝႃႈမၼ်း။ မၼ်းသမ်ႉႁွင်ႉသဵင်လၢတ်ႈလႃႈဝႃႈ ပေႃးႁၵ်ႉႁဝ်းၵေႃႈ ယႃႇပေပၢႆႈၼႆဝႃႈ။ ၽၼ်မိူဝ်ႈဢွၼ်တၢင်းၵေႃႈ ပဵၼ်ၸိူင်ႉၼႆႁႃႉ။ ၸႂ်ႈၶႃႈဢေႃႈ။ ၸိူင်ႉၵႂၢမ်းပိူၼ်ႈဝႃႈ ၽၼ်ၶၢဝ်းၵတ်း ၼွၼ်းၶိုၼ်းၼွၼ်းလပ်း ၼႆၼၼ်ႉယဝ်ႉယူဝ်ႉ။ ၽူႈၸၢႆးဢၼ်ၶႃႈၼွၼ်းၽၼ်ၼၼ်ႉ ၼႃႈတႃမၼ်းသမ်ႉၵႂႃႇငၢႆးမိူၼ် ၸၢႆးၶိူဝ်းယွတ်ႈႁိူၼ်းၽၢႆပုၼ်ႉၼၼ်ႉ ဢီႈလီၶႃႈဢေႃႈ။ ဝႃႈဢမ်ႇဝႃႈ တေပဵၼ်ၵေႃႉႁၵ်ႉၼႂ်းၽၼ်ၼၼ်ႉမႃးယဝ်ႉယူဝ်ႉ။ ၵူၼ်းၼႃႈတႃမိူၼ်ၸိူင်ႉၼင်ႇမၼ်းၼၼ်ႉ တေမႃးပဵၼ်ၵေႃႉႁၵ်ႉၶႃႈၼႆတႄႉ မၼ်းပဵၼ်လႆႈၶႃႈၼႃႇ။ ၽိင်ႈ ယႃႇပေႁႂ်ႈမၼ်းပဵၼ်သေၵမ်းၶႃႈၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈ လႄႈမႃးၸွမ်းၼႂ်းၽၼ်သေဢမ်ႇၵႃး မႃးမီးယူႇႁိမ်းတၢင်းၶၢင်ႈႁိူၼ်းၼႆႉယဝ်ႉလူး။ တေပႆဢမ်ႇလွတ်ႈယဝ်ႉယူဝ်ႉ။ ၶႃႈဢမ်ႇၶဝ်ႈၸႂ်ၶႃႈၼႃႇ လွင်ႈၸိူင်ႉၼႆတႄႉ။ ပီႈၼုမ်ႇတႄႉ ၶဝ်ႈၸႂ်လွင်ႈၼွၼ်းၽၼ်ၼွင်ႉလႃႇဢိူဝ်ႈ။ ပီႈၼုမ်ႇ ပီႈၼုမ်ႇမႃးယူႇၸွမ်းၶႃႈၼႆႉ ပဵၼ်ၵေႃႉပဵၼ်သေတႄႉၶႃႈ။ ယဝ်ႉၵေႃႈ ဝႃႈၵေႃႈဝႃႈငၢႆႈ။ ဝႃႈငၢႆႈဢီႈသင် လႅၼ်သေၸႂ်ႉၵိၼ်တႄႉမႃး။ ပေႃးၼၼ် ပီႈၼုမ်ႇတေထွၵ်ႇယုၵ်ႉယၢၵ်ႈတီႈႁူဝ်တၢင်းၵွၼ်ႇၼႃႈ။ ဢေႃႈၶႃႈ။ ႁဝ်းၵေႃႈထၢင်ႇယူႇဝႃႈ သူတေမႃးပႅတ်ႈယုၵ်ႉယၢၵ်ႈၼႆ။ ႁဝ်းၵေႃႈထၢင်ႇႁႃဝဵၼ်ၵၼ်ၼေႃႈ။ ၵႆႉၵႆႉမႃးႁူပ်ႉၵၼ်ၸွမ်းၵွင်ယုၵ်ႉယၢၵ်ႈၸိူင်ႉၼႆ လႄႈဝႃႈ ပၼ်ဢွၼ်ၵွင်ယုၵ်ႉယၢၵ်ႈတႄႉယဝ်ႉ ၼၢင်းၼုမ်ႇ။ ပၼ်ဢွၼ်ယုၵ်ႉယၢၵ်ႈဢီႈသင် ၼႄႇပီႈယွႆႉ ယႃႇပေမႃးလၢတ်ႈၼႃႈ ၵမ်းလွင်ႈမိုတ်ႈၵိုဝ်းၵၼ်တေဢမ်ႇမီးယဝ်ႉ။ ယႃႇပေဝႃႈၸိူင်ႉၼၼ်ၼႃႈ ၼွင်ႉၼုမ်ႇ။ ႁဝ်းၼႆႉ ယွၼ်ႉပိူဝ်ႈမၼ်းပူၼ်ႉသေလွင်ႈမိုတ်ႈၵိုဝ်းသူၼၼ်ႉသေယဝ်ႉလႄႈ မၼ်းၸင်ႇၵွႆႈ လိူဝ်လူၼ်ႉမႃးၼႂ်းမူႇႁူဝ်ၸႂ်ႁဝ်းၸိူင်ႉၼႆဢေႃႈ။ လီယဝ်ႉ လွင်ႈမိုတ်ႈၵိုဝ်းၵၼ်ဢၼ်ဝႃႈၼၼ်ႉ ၵွပ်ႈပိူဝ်ႈယူႇႁိမ်းႁိူၼ်းၸမ်ၵၼ်လႄႈ မိူၼ်ပီႈဢွၵ်ႇၼွင်ႉပဵၼ်ၵၼ်ၵူၺ်းၼႃႈ။ လိူဝ်သေၼၼ်ႉဢိတ်းဢိတ်းလႆႈႁႃႉ ၼၢင်းၼုမ်ႇဝႃႈ။ တေယွၼ်းဝူၼ်ႉတူၺ်းၵွၼ်ႇ။ ၵႄႈႁႃႉ ဝၼ်းၼၼ်ႉ ၸူမ်းတႄႉၼႃႇ မီးလုၵ်ႈၸၢႆးတၢင်းဢွၵ်ႇ ပေႃးဢီႈသင်ၼႆ ဝၼ်းၼၼ်ႉတႄႉ ႁဝ်းမီးတီႈသိူဝ်းၸႂ်ဢိတ်းၼိုင်ႈၼႃႇ ဝၼ်းၼၼ်ႉၼႃႇ။ ၼႄႇပီႈယွႆႉ ယႃႇပေသိုပ်ႇလၢတ်ႈမႃးထႅင်ႈ။ ၵိုတ်းဝႆႉတေႃႇထိုင်တီႈ လွင်ႈမိုတ်ႈၵိုဝ်းၵၼ်ၼၼ်ႉၵူၺ်း ႁၵ်ႉႁၵ်ႉပႅင်းပႅင်း ယႃႇပေလၢတ်ႈမႃးထႅင်ႈ။ ၵိုတ်းၼႆႉ ဢၼ်လွင်ႈႁဝ်းတႄႉၵေႃႈ ၵိုတ်းၵေႃႈလႆႈယူႇ။ ဢူၺ်းၵႃႈ တႃႇၶိူဝ်းယွတ်ႈလႄႈၼၢင်းလၢဝ် ၼင်ႇႁိုဝ်ၶဝ်တေမိုတ်ႈၵိုဝ်းၸမ်ၸႂ်ၵၼ်မိူၼ်ႁဝ်းၼႆႉ ထုၵ်ႇလီႁိုဝ်ႁႃႉ မေႃပၼ်တၢင်းၶႆႈၸႂ်ႁႃႉ။ ၸႂ်ႈတႄႉယဝ်ႉ ႁဝ်းတိုၵ်ႉၶုၵ်းၸႂ်လႆႈမိူဝ်ႈလဵဝ်။ ၶဝ်သွင်ၵေႃႉၼႆႉ တေမီးဝႆႉတီႈပၢၼ်ဢွၼ်ၵၼ်ယဝ်ႉ။ ၸဵမ်မိူဝ်ႈပႆႇႁၼ်ၵၼ် ထူပ်းၵၼ်ဝႆႉဢွၼ်တၢင်းတီႈၼႂ်းၽၼ်ယဝ်ႉဝႃႈ။ မိူဝ်ႈၼႆႉၵေႃႈ ၼွၼ်းၽၼ်ထႅင်ႈယဝ်ႉၼႃႇ။ ႁႃး မိူၼ်ၸိူင်ႉၼၢင်းၼုမ်ႇလၢတ်ႈမႃးပေႃးၼႆၼႆႉ မိူၼ်ၵၼ်ဢိူဝ်ႈ။ ဢၢႆႈၶိူဝ်းယွတ်ႈၵေႃႈ မိူၼ်ၼႆဝႃႈၼႆ ၼွၼ်းၽၼ်မိူၼ်ၼႆဝႃႈၼႆ။ ဢၼ်တွၼ်ႈတႃႇႁဝ်းသွင်ၵေႃႉၼႆႉ ပၼ်ဢွၼ်ၵေႃႈယၢၵ်ႈဝႆႉလႄႈ ၶႃသွင်ၵေႃႉၼၼ်ႉ လႆႈဝႃႈပၼ်ဢွၼ်ၼႂ်းၽႃႈၼႆႁႃႉၼေႃႈ။ ဢေႃႈ ပၼ်ဢွၼ်ၼႂ်းၽၼ်ၼႆဢိူဝ်ႈၼေႃႈ။ ပိူၼ်ႈၸမ်ၸႂ်ၵၼ် ႁဝ်းသွင်ၵေႃႉၵေႃႈ လူဝ်ႇလႆႈၸမ်ၸႂ်ၵၼ်ၵႃႈ။ ၸမ်ၸႂ်ဢီႈသင် ၵမ်းတႄႉတၢႆၼႃႇ။ ယႃႇပေမႃးဝူၼ်ႉလွင်ႈဢမ်ႇလီ။ ၶႆႈၸႂ်တူၺ်းလႄႈ လူၺ်ႈၼႆဝႃႈၼႆ မႃးယႃႇပေဝူၼ်ႉၽိတ်းၼႃႇ ၵူၼ်းၶဵဝ်ဝၢင်းၼႆႉ မၼ်းၼပ်ႉတေႃႇဝႆႉ။ သိုဝ်ႉမႃးၼိုင်ႈၸွႆႉၼႆႉ သူၸဝ်ႈၼႆႉ ၵိၼ်ၵဝ်ႈၶၼ် ၸဝ်ႈၼႆႉ ၵိၼ်ၶၼ်ၼႆႉ မဵဝ်းၽူဝ်မေးၽိတ်းၵၼ်ဝႃႈလႄႈ ၽူဝ်မေးၽိတ်းၵၼ်ၵေႃႈ ၶူပ်းမႃး မႃးၶူပ်းၵဝ် သူလႆႈၺႃး ႁိုဝ်ၵေႃႈလႆႈ ႁဝ်းၼႆႉ တေၺႃးၶဵဝ်ႈ ပေႃးသူၵူၼ်းမီးၶဵဝ်ႈ ပေႃးၼႆ သူလႆႈၸဵပ်းၼမ် ဝူၼ်ႉတူၺ်းၼႆႉ ၶႂ်ႈၸႂ်လူၺ်ႈ။ လွင်ႈၶဝ်သွင်ၵေႃႉ တေၸမ်ၸႂ်ၵၼ်ၼၼ်ႉ တေလႆႈႁဵတ်းၸိူင်ႉႁိုဝ် လူဝ်ႇလႆႈဝူၼ်ႉတူၺ်းဢၼ်ၼၼ်ႉၵူၺ်း။ ယွႆႈ ႁႄႈလုၵ်ႉၶႃႈ။ လုၵ်ႉၶႃႈလႄႈ လႆႈ 7 မူင်းယဝ်ႉ မိူဝ်ႈၼႆႉ ဢမ်ႇၵႂႃႇၵၢတ်ႇၶႃႈ။ ၵေႃႈမႃးၵႂႃႇလႄႈ ၼႆႉ ၸဵပ်းတွင်ႉသဵင်ႈမႃး မႃးၵႂႃႇလႄႈ။ ၶႃႈ ယင်းၸႂ်ၵၢတ်ႇလႄႈ ပေႃးၶႃႈလႆႈၵႂႃႇၶႃႈ။ တူၺ်း သိုဝ်ႉမႃးလႄႈ သိုဝ်ႉမႃး သိုဝ်ႉလႄႈ တူၺ်းၽၵ်းဢႃႈ ပိူင်လူင်ၽၵ်းဢႃႈ။ ယင်းဢမ်ႇယူႇလီၶႃႈ။ ၶႂ်ႈမီးလူမ်းၼၢဝ်တူၺ်းၼႃႈ ၵူၺ်းမၼ်းၵႃႈႁိုင်ၵေႃႈလႆႈ ပေႃးတွင်ႉၵႂႃႇပဵၼ် ပေႃးတွင်ႉၵႂႃႇလႆႈၵေႃႈ မႃးၶႅၼ်းဢဝ်ၵေႃႈ။ လႆႈၶႃႈ ၸၢမ်းတူၺ်း။ ၵဵပ်းလႆႈ။ ၼႂ်းပီႈၵေႃႈ မႆႈလူင်းဝႆႉၶႃႈလႃႈ လူဝ်ႇၼႄမေႃယၢင်ႇၶႃႈယူႇ။ ဢမ်ႇၼႄၵေႃႈလႆႈယူႇ ဢမ်ႇပဵၼ်ၼၼ်ၵေႃႈ ၵိၼ်ယၢင်ႇၼၼ်ႉ ၶီႈၼူၼႆႉၵေႃႈ မၼ်းႁၢႆဢႃႈ။ ၶႃႈၵႂႃႇၵႂႃႇဝႆႉၶႃႈ ပိူၼ်ႈၵေႃႈ တေလႆႈသိုဝ်ႉမႃး ၵေႃႈသိုဝ်ႉဢဝ်။ ဢေႃႈၶႃႈ ပိူၼ်ႈၵေႃႈလီဢႃႈ။ ငိုၼ်းမီးတႄႉ မွၼ်းႁူဝ်ၼႆႉၼႆႉၶႃႈ။ ဢေႃႈ ပိူၼ်ႈၶႃႈၵေႃႈ 10,000 ၶႃႈၼႃႈ။ ဢဝ်ၵႂႃႇလႄႈ ပိူၼ်ႈၶႃႈၵေႃႈဢဝ်ၶႃႈ။ မႂ်းသိုဝ်ႉမႃး မႃးၼမ်ၼူမ်း လႆႈ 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 လႆႈၵိၼ်ၶဝ်ႈတူမ်ႈလႅဝ်လႆႈ။ ဢေႃႈ။ ၵေႃႈၶိုၼ်းပဵၼ်သင် ၼင်ႇၼၼ် ၵိၼ်မႆႈ ၵေႃႈၽၵ်းမီႇႁေႃႈသေၼႆႉ ၼႆႉၵေႃႈဝႆႉၼႃႇ မၼ်းၸႃႉၵႃႈႁိုဝ်လႃႇ မဵဝ်းၼႆႉ မိူၼ်ၸိူင်ႉၵႂၢင်ႈၶဝ်လွၵ်း ၶဝ်လွၵ်းမၼ်း ၼႆႉ ပႂ်ႉတူၺ်းၵွၼ်ႇ။ သင်လႆႈပႆလုၵ်ႉၶႃႈလႃႇ။ မိူဝ်ႈၼႆႉပဵၼ်ဝၼ်းၵၢတ်ႇၶႃႈဢေႃႈ။ မၢၵ်ႇလၢၼ်ၵိၼ်ၶႃႈ ပီႈၼုမ်ႇၼႃႇၼွင်ႉလႃႈ။ ပေႃးဢမ်ႇၵႂႃႇၵၢတ်ႇၵေႃႈဢမ်ႇပဵၼ် ၼမ်ႉမၼ်းၵေႃႈသမ်ႉဢမ်ႇမီး ၽၵ်းၼႆႉၵေႃႈသဵင်ႈ။ ပေႃးပီႈၼုမ်ႇၶႃၸဵပ်းၼႆၵေႃႈ ပႂ်ႉဝႆႉတီႈႁိူၼ်းၼႃႇၶႃႈလႄႈ။ ၶႃႈတေၵႂႃႇႁင်းၵူၺ်းလႄႈၶႃႈ။ လီယဝ်ႉၼႃႇၼွင်ႉလႃႈ ပေႃးၼၼ် ပီႈၼုမ်ႇတေၼွၼ်းၵွၼ်ႇ။ ၵေႃႈဝႃႈ ပေႃးၼၢဝ်ၼႆႉ ၶႃႈမႃးၶႃႈ ၶႃႈၸဵပ်းၼႃႇ။ ၸဵပ်းလႄႈ။ ၼႆႉ ၵႂႃႇဝႃႈ။ မၢၵ်ႇၶိူဝ်ယဝ်ႉၼႆႉ မီးၶႃႈ။ ဢဝ်ထူဝ်ႇတႅပ်ႇၶႃႈ။ ထူဝ်ႇတႅပ်ႇၼႆႉ လိူၵ်ႈၼႆႉ မီးၶႃႈ။ မီး။ လႆႈၵေႃႈပဵၼ်။ ဢေႃႈ။